မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်း တႂ်ႈဝီႇတီႇဢူဝ်ႇၶႃႈႁဝ်း ၵူႈၵေႃႉၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶၢဝ်ႇ ၼႂ်းလၢႆးၵၢၼ် ႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇထႅင်ႈဢၼ်မႂ်ႇၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇပဵၼ်ၼႂ်းမတြႃးမႄႈၵူင်းယူႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ၼႂ်းၸုမ်းမႄႈၵူင်းယူႇၼႆႉၶႃႈ။ ၵူၺ်းၵႃႈဝႃႈ တေပဵၼ်သဵင်သရႃႇဢႃၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းၵၼ်ၼႆႉၶႃႈၼေႃႈ။ သဵင်သရႃႇဢႃၼႆႉၵေႃႈ ၶႃႈႁဝ်းလဵပ်ႈႁဵၼ်းတူၺ်းၵေႃႈ မၼ်းၵေႃႈဢမ်ႇပေႃးယၢပ်ႇသင်ၼင်ႇၵဝ်ႇၼႆႉၶႃႈၼေႃႈ။ မၼ်းတိုၵ်ႉငၢႆႈယူႇၼႆႉၶႃႈၼေႃႈ။ မၼ်းၵေႃႈဢွၵ်ႇသဵင် လိၵ်ႈတႆးၵေႃႈဢွၵ်ႇသဵင် ၵ ဢႃပွတ်း င ၽႅတ်ႈ ၵၢင်ၼႆႉၶႃႈၼေႃႈ။ ၵေႃႈဢွၵ်ႇသဵင်ဢၼ်ၼၼ်ႉၼႆႉၶႃႈၼေႃႈ။ ၵေႃႈဢမ်ႇပေႃးယၢပ်ႇသင်ၼင်ႇၵဝ်ႇၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇ တူဝ်မႄႈမၼ်းယဝ်ႉၼႆၵေႃႈ ႁဝ်းၶႃႈၸင်ႇၵွႆႈၵႂႃႇ တွၼ်ႈပိုၵ်းလူမၼ်းၼႆႉၶႃႈၼေႃႈ။ တေမီးတွၼ်ႈပိုၵ်းလူ ၵဵဝ်ႇၵပ်းသရႃႇဢႃၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵၢၼ်တီႈႁဝ်းၶႃႈႁဵၼ်းတွၼ်ႈပိုၵ်းလူၵေႃႈ မိူၼ်ၸိူင်ႉဝႃႈ ႁဝ်းၶႃႈႁဵၼ်းပႃးၵႂၢမ်းထႆးၼၼ်ႉၶႃႈၼေႃႈ။ ႁဝ်းၶႃႈႁဵၼ်းၵၼ်မႃးၼႆၵေႃႈ မိူဝ်ႈတၢင်းတႄႉၵေႃႈ တေပဵၼ်လိၵ်ႈမၼ်းၵူၺ်းၼႆၶႃႈၼေႃႈ။ ၵမ်းၼႆႉၵေႃႈ မႃးၼႂ်းတွၼ်ႈၼႆႉတီႈၵႂႃႇၵေႃႈ တေပဵၼ် ႁဝ်းႁဵၼ်းလိၵ်ႈၵေႃႈၸႂ်ႈ ယဝ်ႉၵေႃႈ ႁဵၼ်းၵႂၢမ်းပႃးၵေႃႈၸႂ်ႈၼႆၶႃႈၼေႃႈ။ ႁဵၼ်းဝႆႉသွင်မဵဝ်းၼႆၶႃႈၼေႃႈ။ ဢေႃႈၶႃႈ မတြႃးမႄႈၵူင်း ဢမ်ႇၼၼ်ၵေႃႈ ၼႂ်းၸုမ်းမႄႈၵူင်းၶႃႈၼေႃႈ။ လိၵ်ႈထႆးၼႂ်းၸုမ်းမႄႈၵူင်း သဵင်သရႃႇဢႃၼၼ်ႉ မီးသင်ၽွင်ႈလႄႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဢၢၼ်ႇဝႆႉဝႃႈ တႅမ်ႈဝႆႉဝႃႈ ฝึกอ่านคำในมาตราแม่กลอง สระอา ၼႆၶႃႈၼေႃႈ။ ႁဝ်းၶႃႈတေမႃးၽိုၵ်းဝႃႈၵႂႃႇၸွမ်းၵၼ်ၶႃႈၼေႃႈ။ ฝึกอ่านสะกดคำวรรณยุกต์ ၼႆၶႃႈ။ ႁဝ်းၶႃႈတေမႃးၽိုၵ်းဢၢၼ်ႇဝႃႈၸွမ်းၵၼ်ၼႆၶႃႈၼေႃႈ။ ၵ ဢႃ ငေႃ ၵၢင် ၼႆၶႃႈၼေႃႈ။ မၼ်းၵေႃႈမိူၼ်လိၵ်ႈတႆးၶႃႈၵူၺ်းၼႆၶႃႈၼေႃႈ။ ၵ ဢႃပွတ်း င ၽႅတ်ႈ ၵၢင် ၼႆၶႃႈၼေႃႈ။ ၵ ဢႃ ငေႃ ၵၢင် မႆႉဢဵၵ်ႇ ၵၢင်ႇ ၼႆၶႃႈၼေႃႈ။ ၵ ဢႃ ငေႃ ၵၢင် မႆႉထူဝ်း ၵၢင်ႉ ၵၢင် ၵၢင်ႇ ၵၢင်ႉ ၼႆၶႃႈ။ ဢၼ်ၸိူဝ်းၼႆႉ မၼ်းတိုၵ်ႉငၢႆႈၶႃႈၼႃႇ။ ပေႃး ၶ ၶႆႇၵေႃႈ ၶၢင် ၶၢင်ႇ ၶၢင်ႉ။ ၵူၺ်းၵႃႈဝႃႈ ၼႆႉပဵၼ်သဵင်တႅမ်ႇၶႃႈၼေႃႈ။ ၼႆႉ ၶၢင် ၶၢင်ႉ ၶၢင်ႉ ၼႆၶႃႈၼေႃႈ။ ၸၢင် ၸၢင်ႇ ၸၢင်ႉ၊ ၶျၢင် ၶျၢင်ႉ ၶျၢင်၊ တၢင် တၢင်ႇ တၢင်ႉ၊ တၢင် တၢင်ႇ တၢင်ႉ၊ ထၢင် ထၢင်ႇ ထၢင်ႉ ၼႆၶႃႈၼေႃႈ။ မၼ်းဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ထၢင် ထၢင်ႇ ထၢင်ႉ ၼႆၶႃႈ။ မၼ်းၵေႃႈဢမ်ႇပေႃးယၢပ်ႇသင်ၼင်ႇၵဝ်ႇၼႆၶႃႈၼေႃႈ။ လွၵ်းလၢႆးဢၢၼ်ႇ လွၵ်းလၢႆးဝႃႈမၼ်းၼႆၶႃႈ ၵေႃႈဝႃႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မႃးထႅင်ႈၼႆႉၵေႃႈ ပဵၼ်သဵင်တႅမ်ႇလႄႈၼႆၵေႃႈ ၵေႃႈတေလႆႈဢွၵ်ႇသဵင်ဝႃႈ လၢင် လၢင်ႉ လၢင် ၼႆၶႃႈ။ ဝၢင် ဝၢင်ႉ ဝၢင်၊ သၢင် သၢင်ႇ သၢင်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်သဵင်သုင်ၼၼ်ႉၶႃႈၼေႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သဵင်ၵၢင်ၶႃႈ။ ႁၢင် ႁၢင်ႇ ႁၢင်ႉ၊ ဢၢင် ဢၢင်ႇ ဢၢင်ႉ ၼႆၶႃႈ။ ပၢင် ပၢင်ႇ ပၢင်ႉ၊ ပၢင် ပၢင်ႇ ပၢင်ႉ၊ ယၢင် ယၢင်ႉ ယၢင် ၼႆၶႃႈ။ မၼ်းဢမ်ႇပေႃးယၢပ်ႇသင်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်မႄႈမၼ်းၼႆၶႃႈၼေႃႈ။ ၼႂ်းၸုမ်းမႄႈၵူင်း ဢၼ်ၵေႃႈ မတြႃးမႄႈၵူင်းၼႆၶႃႈၼေႃႈ။ ဢၼ်ၼႆႉပဵၼ်တူဝ်မႄႈမၼ်းၼႆၶႃႈၼေႃႈ။ ပေႃးပၢၼ်ၼႃႈမႃး ၶႃႈတေၵႂႃႇတွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ၼႂ်းၶလိပ်ႉၼႆႉၵေႃႈ ၶႃႈတေလဵပ်ႈႁဵၼ်းၵႃႈၼႆႉၵူၺ်းၼႆၶႃႈၼေႃႈ။ ပေႃးၵႂႃႇဝႆးၵေႃႈ ၵူဝ်ပီႈၼွင်ႉၶႃႈဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေၵႂႃႇၵမ်းတွၼ်ႈၵမ်းတွၼ်ႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၸၢမ်းၵႂႃႇၽိုၵ်းဝႃႈတူၺ်းၵၼ်ၼႆၶႃႈၼေႃႈ။ လွၵ်းလၢႆးဢၢၼ်ႇၵေႃႈ ၵ ဢႃ ငေႃ ၵၢင် ၼႆၶႃႈၼေႃႈ။ ၶ ဢႃ ငေႃ ၶၢင် ၼႆၶႃႈ။ ၶေႃ ဢႃ ငေႃ ၶၢင်၊ ၸေႃ ဢႃ ငေႃ ၸၢင်၊ ၶျေႃ ဢႃ ငေႃ ၶျၢင် ၼႆၶႃႈ။ ဢေႃႈၶႃႈ ၼႂ်းၶလိပ်ႉၼႆႉတႄႉၵေႃႈ ၶႃႈတေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၽိုၵ်းဝႃႈၸွမ်းၵၼ် ယဝ်ႉၵေႃႈ ပေႃးၶလိပ်ႉတၢင်းၼႃႈမႃး ၶလိပ်ႉမၼ်းတေယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ၼႂ်းၶလိပ်ႉၼႆႉတႄႉၵေႃႈ တေပွတ်းပွတ်းဢၼ်ၵူၺ်းၼႆၶႃႈ။ ပေႃးပီႈၼွင်ႉၶႃႈ ၵျၢၵ်ႈလႆႈဢၢၼ်ႇလႆႈဝႃႈလႆႈယဝ်ႉၼႆၵေႃႈ ႁဝ်းၶႃႈတေၵႂႃႇတွၼ်ႈၽိုၵ်းလူၼႆၶႃႈၼေႃႈ။ ပေႃးတွၼ်ႈၽိုၵ်းလူတႄႉ ႁဵတ်းသင်လႄႈဝႃႈ ၶလိပ်ႉမၼ်းတေယၢဝ်းၼႆ ပေႃးဝႃႈ ၵွပ်ႈဝႃႈမၼ်း ၼိုင်ႈၵေႃႈ ၶႃႈတေလႆႈသၵူတ်ႇတူဝ်ၼႆၶႃႈၼေႃႈ ပွင်းတူဝ်ႁေ ယဝ်ႉၵေႃႈ တေလႆႈသပ်းလႅင်းၼႄဝႃႈ ၽၢႆႇတႆးဝႃႈၸိူင်ႉၼႆၸိူင်ႉၼႆ ၼႆၶႃႈၼေႃႈ။ ၽၢႆႇထႆးဝႃႈၸိူင်ႉၼႆ ၽၢႆႇတႆးဝႃႈၸိူင်ႉၼႆၼႆ တေလႆႈသပ်းလႅင်းၼႄၸိူင်ႉၼၼ်လႄႈၼႆ မၼ်းတေယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၸွင်ႈယူႇထုပ်ႉ လႄႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ ၽၢၵ်ႇတိတ်းတၢမ်းၸွင်ႈဢိတ်းၼိုင်ႈၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ်ႁႅင်းၸႂ်ၶႃႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶႃႈႁဝ်းဝႆႉ ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းလိၵ်ႈထႆး ၵႂၢမ်းထႆး ၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်း ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။